ၼိူဝ်ၽႅၼ်ႇလိၼ်သၼ်ႇ မိူဝ်ႈဝၼ်းထီႉ 24 လိူၼ်မၢတ်ႉၶျ် 2011 ၼၼ်ႉသေ တေႃႇထိုင်မိူဝ်ႈလဵဝ်ၼႆႉ ၵူၼ်းမိူင်းၸိူဝ်းယူႇၼႂ်းပိုၼ်ႉတီႈၵမ်ႈၼမ် ဢမ်ႇပႆႇႁတ်းႁဵတ်းႁိူၼ်းသေဢမ်ႇၵႃး ဢွၼ်ၵၼ်ႁဵတ်းသုမ်ႉသွင်းယူႇဝႆႉၸွမ်းတၢင်း ဢမ်ႇၼၼ် ၼႂ်းဝၢင်းႁိူၼ်းၽႂ်မၼ်းယူႇ။ ၸွမ်းၼင်ႇလွင်ႈလႆႈတွင်ႈထၢမ်ၵူၼ်းၼႂ်းပိုၼ်ႉတီႈၶဝ်လၢတ်ႈဝႃႈတႄႉ ၵူၼ်းၵမ်ႈၽွင်ႈၼႆႉ ဢမ်ႇပႆႇလႆႈႁၼ်ၸဝ်ႈၼႃႈတီႈလူင်ပွင်ၸိုင်ႈၶဝ်မႃးၸွႆႈထႅမ်ဢီႈသင်။ ၵမ်ႈၽွင်ႈၵေႃႈဝႃႈ ႁႂ်ႈၵႂႃႇထုၵ်ႇဢဝ်ငိုၼ်းတီႈလုမ်းလူင်ပွင်ၸိုင်ႈမၢၼ်ႈၶဝ်။ မၢင်ၸိူဝ်းသမ်ႉဝႃႈ ပေႃးတေႁဵတ်းႁိူၼ်းၵူၺ်းၼႆ ႁႂ်ႈၵႂႃႇထုၵ်ႇဢဝ်ငိုၼ်း ၼိုင်ႈလင်ႁိူၼ်းလႂ် 450,000 ၵျၢပ်ႈ ဢမ်ႇၼၼ်ၵေႃႈ ႁႂ်ႈလူင်ပွင်ၸိုင်ႈၶဝ်မႃးႁဵတ်းပၼ်။ သမ်ႉထႅင်ႈလွင်ႈၼိုင်ႈ ဢၼ်ႁၢင်ႈၸႃႉလိူဝ်ပိူၼ်ႈတႄႉ ပဵၼ်ဢၵျၢင်ႉၶွင်ၸဝ်ႈၼႃႈတီႈသိုၵ်းမၢၼ်ႈၶဝ် ၸိူဝ်းဢၼ်ၵဵဝ်ႇၶွင်ႈလႄႈ လူင်းပိုၼ်ႉတီႈ ၸိူဝ်းပီႈၼွင်ႉထူပ်းၽေးၽႅၼ်ႇလိၼ်သၼ်ႇၸိူဝ်းၼၼ်ႉ လႆႈထူပ်းလႆႈၺႃးသမ်ႉ ပဵၼ်ၸဝ်ႈၼႃႈတီႈသိုၵ်းမၢၼ်ႈၶဝ် လႄႇႁႃၵဵပ်းငိုၼ်းၵူၼ်းဝၢၼ်ႈ ၸိူဝ်းႁိူၼ်းဢၼ်ၵူၼ်ႇပင်းဝႆႉ ဢမ်ႇၼၼ် ၸိူဝ်းႁိူၼ်းဢၼ်လူႉလႅဝ် ယွၼ်ႉလူင်ပွင်ၸိုင်ႈၶဝ်ဝႃႈ တေႁဵတ်းႁိူၼ်းပၼ်ၼႆလႄႈ မိူဝ်ႈပႆႇလႆႈႁဵတ်းႁိူၼ်းၼႆႉ ၵဵပ်းဝႆႉတႃႇ 50,000 ၵျၢပ်ႈ၊ ပေႃးႁဵတ်းႁိူၼ်းယဝ်ႉ တေမႃးၵဵပ်းထႅင်ႈ 50,000 ၵျၢပ်ႈ ပဵၼ် 100,000 ၵျၢပ်ႈ။ ၸွမ်းၼင်ႇလႅင်ႈၶၢဝ်ႇပွင်ႇမႃးတႄႉ ယူႇတီႈလူင်ပွင်ၸိုင်ႈၶဝ်သေ ၸွႆႈမႃးတီႈၵူၼ်းၸိူဝ်းထူပ်းၽေးၽႅၼ်ႇလိၼ်ဝႆၶဝ် ၼိုင်ႈႁိူၼ်းလႂ် 450,000 ၵျၢပ်ႈ။ ၵူၺ်းၵႃႈ ၸဝ်ႈၼႃႈတီႈသိုၵ်းမၢၼ်ႈၶဝ် မႃးပၼ်တႄႉ 200,000 ၵျၢပ်ႈၵူၺ်းသေ သမ်ႉၸႂ်ႉၵူၼ်းၸိူဝ်းလႆႈႁပ်ႉငိုၼ်းၸိူဝ်းၼၼ်ႉ သဵၼ်းႁပ်ႉငိုၼ်းတႃႇ 450,000 ၵျၢပ်ႈ ၸွမ်းၼင်ႇလူင်ပွင်ၸိုင်ႈၶဝ်ပၼ်မႃး။ ၵူၼ်းဝၢၼ်ႈၵမ်ႈၼမ်တီႈၼႆႈၼႆႉ ၶဝ်တေဢမ်ႇပႆႇႁတ်းႁဵတ်းၶိုၼ်းၵမ်းလဵဝ်။ ၵွပ်ႈပိူဝ်ႈဝႃႈ ဢပ်ႉတၶျွၵ်ႉၼႆႉ မီးယူႇၵူႈဝၼ်း။ ၵွပ်ႈပိူဝ်ႈၼၼ်လႄႈ ၵူၼ်းဝၢၼ်ႈၵမ်ႈၼမ်ၼႆႉ ၶဝ်ယုမ်ႇယမ်ဝႃႈ ဢၼ်ၽႅၼ်ႇလိၼ်ဝႆတေမႃးထႅင်ႈ ဢၼ်ယႂ်ႇထႅင်ႈၵမ်းၼိုင်ႈ။ ၵွပ်ႈပိူဝ်ႈၼၼ် ၵမ်ႈၼမ်ၼႆႉ ဢမ်ႇႁတ်းႁဵတ်းၶိုၼ်း လႄႈၵေႃႈ တီႈဢၼ်လီၶေႃးၶူမ်ၸွမ်းတႄႉ တေမီးၵူၼ်းထဝ်ႈၸိူဝ်းဢမ်ႇမီးလုၵ်ႈလၢင်းမႃးတူၺ်းထိုင်။ မၢင်ႁိူၼ်းၵေႃႈမီးၵေႃႉလဵဝ်၊ မၢင်ႁိူၼ်းသမ်ႉမီးသွင်ထဝ်ႈပူႇဢွၵ်ႇၵူၺ်း။ ဢမ်ႇမီးၵူၼ်းလုမ်းလႃးတူၺ်းထိုင်လႄႈ ပုၼ်ႈတႃႇတေႁဵတ်းႁိူၼ်းၶိုၼ်းၵေႃႈ ဢမ်ႇၸၢင်ႈႁဵတ်းၵူၺ်း။ လိူဝ်သေၵူၼ်းႁိမ်းႁွမ်းဢွၼ်ၵၼ်တူၺ်းထိုင်ၸွႆႈထႅမ်၊ မၢင်ၵေႃႉၵေႃႈ ပိူၼ်ႈမႃးသႅၵ်ႇၶွင်ပၼ်သေတႃႉ ဢမ်ႇၸၢင်ႈဢွၵ်ႇမႃးႁပ်ႉလႆႈ။ မႄႈထဝ်ႈမီးၵေႃႉလဵဝ်ၼႃႇႁႃႉ။ ဢေႃႈ မီးၵေႃႉလဵဝ်ၶႃႈ။ လုၵ်ႈလၢၼ်မီးၶႃႈၼေႃႈ။ လုၵ်ႈလၢၼ်မီးၶႃႈ။ ၶိူၼ်းမႄႈထဝ်ႈၵေႃႈ ၵွႆမူတ်းယဝ်ႉ။ ဢူဝ်ႈ လူမ်ႉၸဵင်ၵၼ်လႄႈ ဢေႃႈ မၼ်းတၢႆၵၼ်လႄႈ။ ဢေႃႈ ၶဝ်ဝႃႈ တိုၵ်ႉတိုၵ်ႉဢွၵ်ႇ။ ဢေႃႈ လႅတ်ႈတူဝ်ၶဝ်ၵေႃႈ ဢမ်ႇလီထိုင်လဵဝ် လႆႈပေႃးလႆႈၵႃႈသီႇယူႇ ၸႂ်ႈဝႃႈ။ ဢေႃႈ လူမ်ႉၸဵင်ၵၼ်ၼႃႇ။ ဢေႃႈ ၵႃႈသီႇ ၵႃႈၶိုၼ်ႈႁူင်းယႃလၢႆဝၼ်းၶႃႈ သီႇယူႇလၢႆဝၼ်း။ ၶႃႈ 3 ဝၼ်းၼႆႉ။ 3 ဝၼ်း ၼေႃႈ။ ဢေႃႈ လဵၵ်ႉဝႃႈ မႃးတီႈမၢင်ၶၢင်ၼႆႉၼေႃႈ။ ဢေႃႈ တေလုၵ်ႈလၢၼ် တၢင်ႇၶၢင် ၼႃႇ ၵူႈမႃးယၢင်ႇၼႆႉၼေႃႈ။ ဢေႃႈ လုၵ်ႈလၢၼ်ၵႂႃႇမူတ်းယဝ်ႉၶႃႈ။ လုၵ်ႈလၢၼ် တၢင်ႇႁိူၼ်းတင်းမူတ်း။ ဢေႃႈ ဢေႃႈ တၢင်ႇႁိူၼ်း လမ်းပၢၼ်ႇတီႈၼိုင်ႈ ပၢၼ်ႇၼႃႇ။ ဢေႃႈ ယူႇထႅဝ်မၼ်းမူတ်းယဝ်ႉၼေႃႈ။ ဢေႃႈ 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 ယဝ်ႉၵေႃႈ မီးၽႂ်မႃးၸွႆႈၼႆၶႃႈ။ မီးၽႂ်မႃးၸွႆႈၶႃႈ။ ဢေႃႈ မီးသုမ်ႉၸွမ်းတၢင်းပိူၼ်ႈတီႈၼႆႈ။ ဢေႃႈ ဢၸိူဝ်းၶဝ်ၵေႃႈမႃးၸွႆႈ။ ဢေႃႈ မိူဝ်ႈလဵဝ်ၼႆႉ ၶိုၼ်းမႄႈထဝ်ႈၼႆႉ ဢမ်ႇၸၢင်ႈႁဵတ်းယဝ်ႉ။ ၸၢင်ႈ မီးၽႂ်ၸွႆႈ ၸၢင်ႈႁဵတ်းၼႃႇ။ ဢေႃႈ မီးၽႂ်ၸွႆႈ မီးၽႂ်ၸွႆႈၶႃႈၼေႃႈ။ ယဝ်ႉၵေႃႈ ဢမ်ႇမီးၵူၼ်းမႃးၸွႆႈထႅမ်။ ဢေႃႈ ဢမ်ႇမီးၵူၼ်းၸွႆႈထႅမ် မႃးႁဵတ်းလူးၶႃႈ။ ဢေႃႈ ဝၼ်းမိူဝ်ႈၼႆႉၼႆႉ တီႈဢၼ်ႁဝ်းၶႃႈမႃးၸွႆႈမႄႈထဝ်ႈၼႆႉ မႄႈထဝ်ႈ မၢႆလဵၵ်ႈ 40 ထႅင်ႈၶႃႈၼေႃႈ။ ဢေႃႈ ဢေႃႈ ယဝ်ႉၵေႃႈ မႄႈထဝ်ႈၸင်ႇၶႂ်ႈယိၼ်းၸူမ်းၶွပ်ႈၸႂ်ထိုင် ၵူၼ်းမႃးၸွႆႈမႃး။ ၸူမ်းၶႃႈ ယိၼ်းလီၶႃႈ။ ဢေႃႈၶႃႈ။ ပဵၼ်ႁိုဝ်ၵေႃႈလီ ၵူၼ်းၵမ်ႈၼမ်တႄႉ တေဢမ်ႇပႆႇႁတ်းႁဵတ်းႁိူၼ်းၵမ်းလဵဝ် ၵွပ်ႈပိူဝ်ႈဝႃႈ မီးၶၢဝ်ႇလိုဝ်းလင်ဝႆႉဝႃႈ တေမီးၽႅၼ်ႇလိၼ်သၼ်ႇႁႅင်းမႃးထႅင်ႈပွၵ်ႈၼိုင်ႈၼႆလႄႈ ဢွၼ်ၵၼ်ႁဵတ်းသုမ်ႉသွင်းသေ ယူႇဝႆႉႁင်းၽႂ်ႁင်းမၼ်း။